ဢေႃႈၶႃႈ မႂ်ႇသုင် ပီႈၼွင်ႉဢူၺ်းၵေႃႉလႄႈ ၽူႈပၼ်ႁႅင်းၶဝ်တင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ၶႃႈမီးတၢင်းႁူႉပွတ်းဢွၼ်ႇတွၼ်ႈၼိုင်ႈ တေမႃးၽၢၵ်ႇတွၼ်ႈထိုင် ပီႈၼွင်ႉၶဝ်ၵႂႃႇၼႆၶႃႈ။ ႁူဝ်ၶေႃႈလႆႈၸိုဝ်ႈဝႃႈ ၽူႈၵေႃႉဢၼ်လွတ်ႈသေၼႆႉ ဢမ်ႇမီးၽႂ်။ ၵွၼ်ႇၵွၼ်ႇၼၼ်ႉ မီးပူႇထဝ်ႈလႄႈလၢၼ်ၸၢႆးၶႃသွင်ၵေႃႉ တတ်းသိၼ်ၸႂ်ဝႃႈ တေဢွၵ်ႇၶၢဝ်းတၢင်းၵႂႃႇဢႅဝ်ႇလႄႇ ပီႈၼွင်ႉၶဝ်မိူင်းၵႆၼႆလႄႈ ၵူၺ်းၶႃသမ်ႉမီးမႃႉတူဝ်လဵဝ် တႃႇတေပဵၼ်ၶိူင်ႈၸႂ်ႉဢွၵ်ႇၶၢဝ်းတၢင်း။ ၵေႃႉဢၼ်ပဵၼ်လၢၼ်ၸၢႆးသမ်ႉ ပဵၼ်ၽူႈၵေႃႉဢၼ်ႁူႉၵုင်ႇၵျေးၸူး ၵေႃႉဢၼ်ပဵၼ်ပူႇမၼ်းသေ သင်ႇႁႂ်ႈပူႇမၼ်းၸၢႆး ၶိုၼ်ႈယူႇၼိူဝ်မႃႉသေ မၼ်းၸၢႆးသမ်ႉ ၶၢမ်ႇၸုင်မႃႉသေ ယၢင်ႈဢွၵ်ႇၶၢဝ်းတၢင်းၵႂႃႇ ၽိူဝ်ႇၶႃၵႂႃႇၽႅဝ်ဝၢၼ်ႈမိူင်းမိူင်းၼိုင်ႈ။ တီႈဝၢၼ်ႈမိူင်းၼၼ်ႉ သမ်ႉလႆႈႁၼ်ၶႃသေ ၸင်ႇဢွၼ်ၵၼ်သေၼႄဝႃႈ တၢႆလႃႈတူၺ်းလူး ပဵၼ်ၽူႈယႂ်ႇသေ သမ်ႉပေႉၵိၼ်ဢဵၼ်ႁႅင်းလုၵ်ႈဢွၼ်ႇဝႃႈ တူဝ်ၸဝ်ႈၵဝ်ႇသမ်ႉယူႇသႃႇလူမ်ၸႂ်။ မိူဝ်ႈၵေႃႉဢၼ်ပဵၼ်ပူႇလႆႈငိၼ်းၼင်ႇၼၼ် ၸွမ်းလူၺ်ႈဢမ်ႇၶႂ်ႈပဵၼ်တီႈသေၼႄထႅင်ႈၼႆသေ ၸင်ႇလႆႈပၼ်လၢၼ်ၸၢႆးၶိုၼ်ႈၶီႇၼိူဝ်လင်မႃႉယဝ်ႉ။ ႁွတ်ႈထိုင်မႃးထႅင်ႈမိူင်းၼိုင်ႈ ၵူၼ်းဝၢၼ်ႈၵူၼ်းသူၼ်ၼႂ်းဝၢၼ်ႈၼၼ်ႉၵေႃႈ သမ်ႉဢွၼ်ၵၼ်သေၼႄ ဝႃႈႁၢႆႉႁင်းၵေႃႉဢၼ်ပဵၼ်လၢၼ်ၸၢႆးမၼ်းဝႃႈ တူၺ်းတူၺ်း တူၺ်းမၼ်းႁဵတ်းလူး ယွၼ်ႉသင်လႄႈ မၼ်းႁဵတ်းလႆႈတီႈၵူၼ်းထဝ်ႈၵူၼ်းၵႄႇလႆႈတၢၼ်ႇၼၼ်ႉလႃႇၼႆ။ မိူဝ်ႈၵေႃႉဢၼ်ပဵၼ်လၢၼ်ၸၢႆးလႆႈငိၼ်းၼင်ႇၼၼ်ယဝ်ႉၵေႃႈ ၸင်ႇႁႂ်ႈၵေႃႉဢၼ်ပဵၼ်ပူႇမၼ်းၸၢႆး ၶိုၼ်ႈမႃးၶီႇၼိူဝ်လင်မႃႉၸွမ်းၵၼ် ယဝ်ႉဢုပ်ႇၵၼ်ဝႃႈ တူၺ်းလူး ၵမ်းၼႆႉ ၸွင်ႇတေမီးၽႂ်မႃးသေၼႄႁဝ်းထႅင်ႈႁိုဝ်။ ႁွတ်ႈထိုင်မႃးထႅင်ႈမိူင်းၼိုင်ႈၵေႃႈ သမ်ႉဢမ်ႇပူၼ်ႉလႆႈလွင်ႈသေၼႄၶွင်ၵူၼ်းမူႇဝၢၼ်ႈၼၼ်ႉၼင်ႇၵဝ်ႇ။ ၵူၼ်းၼႂ်းမူႇဝၢၼ်ႈၼၼ်ႉလၢတ်ႈဝႃႈ ၸဝ်ႈမႃႉဢၼ်ၼႃႈလီဢီးလူဝၢၼ်ႇဢူၺ်း ယွၼ်ႉသင်လႄႈ ၸဝ်ႈၶွင်မႂ်း ပဵမ်ႉမႃးၸႂ်လမ်ၸႂ်မိူၵ်ႈတေႃႇမႂ်းထိုင်မွၵ်ႈၼႆႉၼေႃႈ။ ၸႂ်ႉႁႅင်းမႂ်းၼၵ်းၼႃၵႂႃႇယဝ်ႉဢိူဝ်ႈၼႆ။ ၶႃပူႇလၢၼ်လႆႈငိၼ်းၶေႃႈၵႂၢမ်းသေၼႄၼင်ႇၼၼ်ယဝ်ႉၵေႃႈ ၶႃသွင်ၵေႃႉၵေႃႈ လူင်းမႃႉမႃးသေ ယၢင်ႈတိၼ်ၵႂႃႇယူႇယဝ်ႉ။ ဝၢႆးၼၼ်ႉ ဢမ်ႇႁိုင် တေလႆႈလတ်းၽႃႇမူႇဝၢၼ်ႈထႅင်ႈဢၼ်ၼိုင်ႈ။ ၵမ်းၼၼ်ႉ ၵူၼ်းၸိူဝ်းၼၼ်ႉၵေႃႈ ဢမ်ႇလႆႈသေၼႄလွင်ႈလဵဝ်ၵူၺ်း သမ်ႉပၢႆႁုၼ်ႉၶူဝ်ပႃးထႅင်ႈဝႃႈ တူၺ်းသွင်ၶႃပူႇလၢၼ်ၼၼ်ႉလူး ငိူဝ်ႈဝႃႈငိူဝ်ႈယဝ်ႉၼေႃႈ မီးမႃႉယူႇၵေႃႈ ဢမ်ႇမေႃၶီႇ ၸုင်ပႆယူႇၸိူင်ႉၼၼ်ၵူၺ်းဝႃႈ ဢွၼ်ၵၼ်သေၼႄၼင်ႇၼႆယူႇယဝ်ႉ။ ဢပုမ်ႇပွတ်းဢွၼ်ႇတွၼ်ႈၼႆႉတႄႉၵေႃႈ ပၼ်လွင်ႈသွၼ်ၸႂ်ဝႃႈ ၼႂ်းၶူင်းၵၢင်ၼႆႉ ဢမ်ႇမီးၽႂ်ဢၼ်ဢမ်ႇယၢမ်ႈထုၵ်ႇသေၼႄ။ ႁဝ်းတေႁဵတ်းလီတၢၼ်ႇလႂ်ၵေႃႈ ၵူၼ်းဢၼ်ဢမ်ႇႁၢၼ်ႉၸႂ် ဢမ်ႇလႆႈၸႂ်ႁဝ်းၼၼ်ႉ ၶဝ်ၵေႃႈတိုၼ်းတေသေၼႄႁဝ်းယူႇ။ တေႃႇၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇလွတ်ႈတၢင်းသေၼႄ။ ၵူၼ်းၵေႃႉဢၼ်လႆႈၸႂ် ၵူၼ်းၵေႃႉဢၼ်ၵျိူၵ်ႈႁဝ်းၼၼ်ႉ တေယွင်ႈယေႃးႁဝ်း၊ ၵူၼ်းၵေႃႉဢၼ်ဢမ်ႇၵျိူၵ်ႈႁဝ်းၼၼ်ႉ တေသေၼႄႁဝ်းၼႆႉ မၼ်းပဵၼ်ထမ်ႇမတႃႇၶူင်းၵၢင်ယဝ်ႉ။ ယွၼ်ႉၼၼ် ပေႃးဝႃႈမၼ်းပဵၼ်ၵၢၼ်လီ ၵၢၼ်ပၼ်ၽွၼ်းလီ တႃႇၸၢတ်ႈပၢၼ်ၸဝ်ႈၵဝ်ႇယူႇၸိုင် မိူဝ်ႈႁဝ်းလႆႈႁဵတ်းသၢင်ႈမႃးယဝ်ႉၵေႃႈ ႁႂ်ႈတင်ႈၸႂ်သိုပ်ႇႁဵတ်းၵႂႃႇလႄႈ ယႃႇဢဝ်ၶေႃႈၵႂၢမ်းဢမ်ႇလီ ၶွင်ၵူၼ်းဢမ်ႇလီၼၼ်ႉ မႃးသႂ်ႇၸႂ်ႁဝ်း၊ ယွၼ်ႉမၼ်းတေႁဵတ်းႁႂ်ႈၸႂ်ႁဝ်း မီးလွင်ႈၶႆႈၸႂ်ဢမ်ႇလီၼၼ်ႉၵူၺ်း။